မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 19 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃး တႆးၵေႃႉၶဝ် ၵႂႃႇတူၺ်း ၸၢမ်ႇမၢၼ်ႈ ပွၼ်ႇတလီႇၵႃႇ ပွႆးၸၼ် 21 တီႈ လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉ ၼႆၶႃႈၼေႃႈ။ မႃးတူၺ်းၵၼ် တီႈၵူႈထီႉၼိုင်ႈ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၵေႃႈ ဢူဝ်းဝူဝ်ႇ ဢဝ်ပေႉ ႁွပ်ႉပၼ်ႁဵင်ၵၼ် 1-0၊ ပေႃးၶုမ်ႉၵေႃႈ သုမ်းပၼ် ၽရၢႆႉဝူဝ်ႇ ၵႂႃႇ 0-2၊ မူၼ်းသျၢၼ်ႇၵလၢတ်ႉပၢတ်ႉၵေႃႈ ဢဝ်ပေႉ ပၢႆးယၢၼ်ႇမိဝ်းၼိၵ်ႉ ၵႂႃႇ 3-2၊ သတူၵ်ႉၵၢတ်ႉၵေႃႈ ဢဝ်ပေႉ ၵူဝ်းလူၼ်း ၵႂႃႇ 3-0၊ ဝွၵ်ႉဝူဝ်ႇၵေႃႈ သုမ်းပၼ် ဢႃႇပီႇ လၢႆႉၸိၵ်ႉ ၵႂႃႇ 0-3 လႄႈ ၾရႅင်ႉၾိူတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဝူဝ်ႇတိူဝ်ႇၾရၢႆႉမႅၼ်ႉၼၼ်ႉ ၵႂႃႇ 0-2 ၼႆၶႃႈဢေႃႈ။ မႃးတေႃႇၵၼ် တီႈၶၢဝ်းမၢႆၸၼ်ႉတရၢင်းၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ တိုၵ်ႉပဵၼ် ပၢႆးယၢၼ်ႇမိဝ်းၼိၵ်ႉ မီးယူႇ 43 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ယူႇၼီႇယၼ်ႇ ပႃႇလိၼ်ႇ မီးယူႇ 42 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ပူဝ်ႇရုတ်ႉသီးယႃး တွတ်ႉမုၼ်ႉ ၼႆၶႃႈၼေႃႈ မီးယူႇ 40 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ၽရၢႆႉဝူဝ်ႇ မီးယူႇ 40 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သီလႅင် သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ပူဝ်းၶုမ်ႇ မီးယူႇ 19 မၢႆ၊ ထီႉ 17 ၼၼ်ႉၵေႃႈ ပဵၼ် ႁႄႇထႃႇ ပႃႇလိၼ်ႇ မီးယူႇ 17 မၢႆ၊ ထီႉ 18 ၼၼ်ႉၵေႃႈ ပဵၼ် သျႃႇၵေႇ 04 မီးယူႇ 12 မၢႆ ၼႆၶႃႈဢေႃႈ။ မႃးတေႃႇၵၼ် တီႈၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ၼိၵ်ႉလၢတ်ႉ ၾူႇၶုင်ႇ ၶွင် ဝူဝ်ႇတိူဝ်ႇၾရၢႆႉမႅၼ်ႉ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 13 လုၵ်ႈ ၼႆၶႃႈဢေႃႈ။ ပွႆးၸၼ် 21 တီႈ ဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးၵၼ် ယူႇၼီႇယၼ်ႇ ပႃႇလိၼ်ႇ ၺႃးၵၼ်တင်း သျႃႇၵေႇ 04၊ ပူဝ်ႇရုတ်ႉသီးယႃး တွတ်ႉမုၼ်ႉၵေႃႈ တေၺႃးၵၼ်တင်း ႁႄႇထႃႇ ပႃႇလိၼ်ႇ လႄႈ ပႃႇၵူဝ်ႇသိင်ႇၵေႃႈ တေၺႃးၵၼ်တင်း မၢႆး 05 ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းသျႄးဝႆႉ ပုၼ်ႈတႃႇတေလႆႈႁၼ် ၶလိပ်ႉမႂ်ႇမႂ်ႇ ဢွၵ်ႇမႃးၼၼ်ႉ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။